ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 24 လိူၼ်ထူၼ်ႈ 1 ပီ 2026 ၼႆၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆၶႃႈ။ ၶမ်ႈၼႆႉၵေႃႈ ၶႂ်ႈမႃးတွင်ႈတၵ်ႉပီႈၼွင်ႉၶဝ် လွင်ႈၶၢဝ်ႇလၢၵ်ႇလၢၵ်ႇလၢႆးလၢႆး တၢင်းမိူင်းထႆး ဢွၵ်ႇမႃးထႅင်ႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈ ၵွၼ်ႇႁဝ်းၶႃႈတေလၢတ်ႈၶၢဝ်ႇလၢၵ်ႇလၢႆးၼႆႉၵေႃႈ ႁဝ်းၶႃႈတေမႃး တွင်ႈတၵ်ႉပီႈၼွင်ႉၶဝ် တႃႇတေၶိုၼ်ႈလွႆတႆးလႅင်းၼႆၶႃႈၼေႃႈ။ ပီၼႆႉ ၶႃႈၸၢႆးၶမ်းလၢဝ်ၵေႃႈ တေၶိုၼ်ႈလွႆတႆးလႅင်း မိူၼ်ပိူၼ်ႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတေလႆႈမိူဝ်းႁၼ် ၵေႃႉသိုၵ်းၵေႃႉႁၢၼ်ၶဝ်ၶႃႈၼေႃႈ၊ မိူဝ်းပၼ်ႁႅင်းၸႂ် ၵေႃႉသိုၵ်းၵေႃႉႁၢၼ်ၶဝ် ၼိူဝ်လွႆတႆးလႅင်းၼႆၶႃႈၼေႃႈ။ ပီႈၼွင်ႉၵေႃႉလႂ်ၽႂ် ၶႂ်ႈၸွႆႈထႅမ်ပရၢၵ်ႈၶျွင်ႇၶႃႈၼေႃႈ ၵေႃႈႁဵတ်းၼမ်ႉၽိတ်ႉပရၢၵ်ႈၶျွင်ႇမိူဝ်းၵေႃႈတေလီၼႆၶႃႈ။ ၶႃႈၵေႃႈတေႁဵတ်းၼမ်ႉၽိတ်ႉပရၢၵ်ႈၶျွင်ႇမိူဝ်းၼႆၶႃႈၼေႃႈ။ ၶႃႈတေဢမ်ႇသႂ်ႇထူဝ်ႇၼဝ်ႈၼႆၶႃႈၼေႃႈ ၼမ်ႉၽိတ်ႉပရၢၵ်ႈၶျွင်ႇၶႃႈၼႆၶႃႈၼႃႇ။ ပေႃးႁဝ်းၶႃႈသႂ်ႇထူဝ်ႇၼဝ်ႈၼႆၼႆ မၼ်းပေႃးဝႆႉႁိုင်မၼ်းတေမဵၼ်ၶႃႈၼေႃႈ။ ပေႃးႁဝ်းႁဵတ်းၼမ်ႉၽိတ်ႉပရၢၵ်ႈၶျွင်ႇ သႂ်ႇၼမ်ႉၽိတ်ႉၼႆ မိူဝ်ႈႁဝ်းႁဵတ်းမႂ်ႇ 1 ဝၼ်း 2 ဝၼ်းၼႆ မၼ်းဝၢၼ်ယူႇၶႃႈၼေႃႈ။ ပေႃးႁိုင်မႃးၼႆ မၼ်းတေမဵၼ်ဢၢပ်ႇၶႃႈၼေႃႈ။ ထူဝ်ႇၼဝ်ႈၼႆ မၼ်းၸၢင်ႈမဵၼ်ၶႃႈ။ ယွၼ်ႉပိူဝ်ႈၼၼ် ၶႃႈတေသႂ်ႇၽၵ်းမီႇႁေႃႇႁေ ထူဝ်ႇလိၼ်ႁေ ယဝ်ႉၵေႃႈတေမီးပရူဝ်ႇတိၼ်းၸေးၼႆၶႃႈၼေႃႈ။ ပရူဝ်ႇတိၼ်းၸေးၼႆႉၵေႃႈ ၶႅမ်ႉၼႃႇၶႃႈၼေႃႈ။ ၼိုင်ႈထူင်ၵေႃႈ ပိူၼ်ႈၶၢႆ 100 ဝၢတ်ႇၵေႃႈၶႃႈၼႃႇ။ ၶႃႈတေၵႂႃႇသိုဝ်ႉဢၼ်ၼၼ်ႉမႃးႁေ ႁဵတ်းပရၢၵ်ႈၶျွင်ႇ တေႁဵတ်းပဵၼ်ထူင်ပဵၼ်ထူင် ႁႂ်ႈမိူဝ်းတွၼ်ႈၵေႃႉသိုၵ်းၵေႃႉႁၢၼ်ၶဝ်ၶႃႈၼေႃႈ။ တေႁဵတ်းၼမ်ႁႃႉႁဵတ်းဢေႇၼႆၼၼ်ႉတႄႉၵေႃႈ ယူႇတီႈၶႃႈပွင်ပဵၼ်လႆႈၼႆၶႃႈၼေႃႈ။ ပေႃးတေဝႃႈႁဵတ်းၼမ်ၼမ်ၼႆၵေႃႈ ဢဵၼ်ႁႅင်းႁဝ်းၵေႃႈ သမ်ႉဢမ်ႇမီးၼႆၵေႃႈ ဢမ်ႇၸၢင်ႈႁဵတ်းၵေႃႈၶႃႈၼေႃႈ။ ဢဝ်ၵမ်ဢဵၼ်ႁႅင်းၸဝ်ႈၵဝ်ႇမီးလႆႈၼႆၶႃႈၼေႃႈ။ ဢဝ်မႂ်ႇသုင်ၶႃႈ ပေႃႈလုင်းၸၢႆးႁဝ်းၶႃႈၼေႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း ၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၼႆၵေႃႈ လႆႈယိၼ်းၶၢဝ်ႇမႃးဝႃႈ ပေႃႈလုင်းၸၢႆးႁဝ်း တေတွၼ်ႈမိူဝ်း ၽႃႈၸဵတ်ႉၼႃႈ တႃႇၵေႃႉသိုၵ်းၵေႃႉႁၢၼ်ၶဝ်ၼႆၶႃႈၼေႃႈ။ ၼႆၵေႃႈ ၶႃႈၵေႃႈ ယိၼ်းၸူမ်းပေႃႈလုင်းၸၢႆးႁဝ်း ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ပိူၼ်ႈၽၢတ်ႇပေႃႈၽၢတ်ႇမႄႈ ၽၢတ်ႇပီႈၽၢတ်ႇၼွင်ႉ ၽၢတ်ႇႁိူၼ်းၽၢတ်ႇယေးမႃးၶႃႈၼေႃႈ။ ပိူၼ်ႈမႃးႁၢပ်ႇၵၢၼ်ၸိူဝ်ႉၸၢတ်ႈၶႃႈၼေႃႈ။ ႁဝ်းၶႃႈၵေႃႈ ဢီးလူပိူၼ်ႈ ဢီးလူၵေႃႉသိုၵ်းၵေႃႉႁၢၼ်ႁဝ်းၶဝ်။ ပိူၼ်ႈႁဵတ်းသိုၵ်းၼႆႉၵေႃႈ ဢမ်ႇၸႂ်ႈတွၼ်ႈတႃႇပိူၼ်ႈၵေႃႉလဵဝ်ၶႃႈၼေႃႈ။ သင်ၸိူဝ်ႉဝႃႈ ဝၢၼ်ႈမိူင်းလႆႈၵတ်းယဵၼ်မႃး ယွၼ်ႉၶဝ်ၼႆၵေႃႈ ႁမ်ႉပႃးတွၼ်ႈတႃႇႁဝ်းႁႃး ၸိူဝ်းၼႆႉၼင်ႇၵဝ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ သင်ဝႃႈၶဝ်ၸဝ်ႈႁဵတ်းသိုၵ်း တိုၵ်းဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃၼႆၵေႃႈ မၼ်းဢမ်ႇၸႂ်ႈတွၼ်ႈတႃႇၶဝ်ၵေႃႉလဵဝ်ၶႃႈၼေႃႈ။ မၼ်းပဵၼ်တွၼ်ႈတႃႇၵူၼ်းတင်းၼမ်။ ပေႃးတၢႆသမ်ႉၶဝ်တၢႆၼၼ်ႉၶႃႈၼႃႇ၊ ပေႃးတုၵ်ႉၶၶဝ်သမ်ႉတုၵ်ႉၶ၊ ပေႃးဢၼ်လႆႈၸၢမ်ႇမႃးၵေႃႈ သမ်ႉပဵၼ်ၵူၼ်းဝၢၼ်ႈၵူၼ်းမိူင်းလႆႈၸၢမ်ႇၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶဝ်ၸဝ်ႈႁၢပ်ႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆၵေႃႈ ႁဝ်းဢမ်ႇလူဝ်ႇၵႂႃႇသေၼႄးၶဝ် ဢမ်ႇလူဝ်ႇၵႂႃႇသမ်ႉတိူမ်းၶဝ်ၶႃႈၼေႃႈ။ ၵူၼ်းၵေႃႉဢၼ်သေၼႄးပိူၼ်ႈယူႇၼၼ်ႉ ဢၢပ်ႈ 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 တင်းဝၼ်းၼႆႉ မၼ်းတေဢမ်ႇၸွႆႈသင်ပိူၼ်ႈၶႃႈၼေႃႈ။ ယူႇတီႈၵဝ်ႇတီႈလဵဝ်ႁေၵေႃႈ သေၼႄးပိူၼ်ႈ တႅမ်ႈၶွမ်းမႅၼ်ႉဝႃႈပိူၼ်ႈ ႁဵတ်းၼၼ်ၶႃႈၼေႃႈ။ ၵေႃႉႁဵတ်းတႄႉ ပေႃးတေတၢႆ ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇ။ ၵေႃႉယူႇလၢႆသမ်ႉပေႃးၶၢၼ်ႉ ပေႃးၼွၼ်းဝၼ်းလုၵ်ႉမႃး မႃးတူၺ်းၽဵတ်ႉတူၺ်းလၢႆးႁေ ၵမ်းၽူတ်ႉလူင်း ဝႃႈႁင်းပိူၼ်ႈၵေႃႉၼၼ်ႉၵေႃႉၼႆႉႁေၼႆ မဵဝ်းၼၼ်ႉ မၼ်းယၢပ်ႇၶႃႈၼႃႇ။ ၼွၼ်းတိုၼ်ႇလုၵ်ႉမႃး ပေႃးႁႅင်းၼႅတ်ႉႁႅင်းၽူင်းလႆႈလီ မိူၼ်မိူင်းထႆးၼႆႉတႄႉ ၶႂ်ႈတေၽူတ်ႉဝႃႈၸိူင်ႉႁိုဝ်ၵေႃႈဝႃႈၵႂႃႇၵေႃႈ ၵႃႈမၼ်းပဵၼ်ၵေႃႈသမ်ႉလႆႈၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ် ႁဝ်းၵေႃႈလူဝ်ႇလႆႈဝူၼ်ႉတူၺ်းဝႃႈ ၵေႃႉသိုၵ်းၵေႃႉႁၢၼ်ၶဝ် ပိူၼ်ႈႁၢပ်ႇၵၢၼ်ၸိူဝ်ႉၸၢတ်ႈမႃးၼႆၵေႃႈ ပိူၼ်ႈတုၵ်ႉၶ ပိူၼ်ႈဢမ်ႇလႆႈယူႇၸွမ်းပေႃႈၸွမ်းမႄႈ ၸွမ်းလုၵ်ႈၸွမ်းမေးၶႃႈၼေႃႈ၊ ဢမ်ႇလႆႈယူႇၸွမ်းၵေႃႉႁၵ်ႉၵေႃႉပႅင်းၼႆ။ မိူၼ်ၸိူင်ႉၶႃႈၼႆႉ တင်းပီႈဢၢႆႈၶႃႈၼႆႉ တေႃႇပေႃးတၢႆၽၢတ်ႇၵၼ်ၼႆ ႁၼ်ပီႈဢၢႆႈၶႃႈၶိုၼ်းသွင်ပွၵ်ႈၵူၺ်းၶႃႈၼေႃႈ။ ပီႈဢၢႆႈၶႃႈ မိူဝ်ႈမႃးႁဵတ်းသိုၵ်းၼႆႉ ၸဵမ်မိူဝ်ႈဢႃႇယုၶႃႈ 3 ၶူပ်ႇၼႆႉ ၶႃႈဢမ်ႇတွင်းလီၶႃႈၼေႃႈ။ ၽိူဝ်ႇထိုင်ဢႃႇယုၶႃႈ 7 ၶူပ်ႇၼႆႉ ပွၵ်ႈမႃးလႄႇႁိူၼ်းၶိုၼ်းပွၵ်ႈၼိုင်ႈၶႃႈၼေႃႈ။ ႁေၵေႃႈ မိူဝ်ႈ 8 ၶူပ်ႇၼႆႉ ပွၵ်ႈမႃးလႄႇႁိူၼ်းပွၵ်ႈၼိုင်ႈ ႁေၵေႃႈ တင်ႈတႄႇၼၼ်ႉမႃးၵေႃႈ ၶဝ်ၵႂႃႇယိုဝ်းၵၼ်တၢင်းဝႃႉၶႃႈၼေႃႈ တၢင်းလွႆလၢၼ်ႉ မိူင်းတုမ်မိူင်းၵၢၼ်းၼႆႉၶႃႈၼေႃႈ။ လႆႈၵႂႃႇသဵင်ႈသၢႆၸႂ်တီႈၼႂ်းပၢင်တိုၵ်းၶႃႈၼေႃႈ။ ၼၼ်ႉၵေႃႈ သင်ၸိူဝ်ႉဝႃႈ ပီႈဢၢႆႈၶႃႈၼႆႉမီးယူႇၼႆၵေႃႈ ဢႃႇယုမၼ်းၵေႃႈ မွၵ်ႈ 58 59 ယဝ်ႉၶႃႈၼေႃႈ။ ႁဝ်းၶႃႈၵေႃႈ သေလၢႆတႄႉတႄႉၶႃႈၼေႃႈ။ မၼ်းမိူၼ်ၼၼ်ၶႃႈ ဢၼ်ပီႈဢၢႆႈၶႃႈၼႆႉၵေႃႈ ဢမ်ႇပႆႇတၼ်းလႆႈတႄႇၼႃႈႁိူၼ်းၶႃႈၼေႃႈ ၵႂႃႇသဵင်ႈၵၢမ်ႇသုတ်းမုၼ် တီႈၼႂ်းပၢင်တိုၵ်းၶႃႈၼေႃႈ။ မိူဝ်ႈႁဝ်းလဵၵ်ႉၼႆႉ ႁဝ်းၵေႃႈမွင်းဝႆႉ ပီႈဢၢႆႈႁဝ်းတေမႃးႁိူၼ်းမိူဝ်ႈလႂ်ၼႆ။ တႄႉဝႃႈ မေးႁဝ်းတႄႉၵေႃႈ ၵႆႉလႆႈမႃးလႄႇၶႃႈၼေႃႈ။ မိူဝ်ႈၼၼ်ႉၼႆႉ ပီႈဢၢႆႈႁဝ်းၶဝ်ၼႆႉ တူၵ်းၼႃႈတီႈတၢင်း ၵျွင်းဝဵင်းဢိၼ်းၶႃႈၼေႃႈ ပၢင်မႂ်ႇသုင် ၸိူဝ်းၼႆႉၶႃႈ တၢင်းပဵင်းလူင်ၼႆႉၶႃႈၼေႃႈ။ ဝၢႆးမႃးၼႆႉ မေးႁဝ်းၶဝ်ၵႆႉဢဝ်သလိၵ်ႈဝႃႈ ဢီႈသင်ဝႃႈၼႆ ပေႃးၶၢဝ်းႁႅင်ႈမႃးၼႆ မေးႁဝ်းၶဝ်ၵႆႉမႃးၸႂ်ႉၶႃႈၼေႃႈ တၢင်းၶဝ်ႈမုၼ်း ၶဝ်ႈပွင်ႇ ၵူႈၸိူဝ်ႉၵူႈမဵဝ်း သႂ်ႇထူင်ယဝ်ႉ ႁၢပ်ႇမႃးၶႃႈၼႃႇ။ မိူဝ်ႈပၢၼ်ၼၼ်ႉ မၼ်းမီးလူတ်ႉမီးၵႃးၶႃႈၼေႃႈ ပႆမႃးၼႆႉ ၶၢဝ်းတၢင်းပဵၼ် 2 ဝၼ်း 3 ဝၼ်း ၸင်ႇၵွႆႈထိုင်။ ယဝ်ႉၵေႃႈ မႃးၼွၼ်းႁေ တီႈပၢင်မႂ်ႇသုင်ၼႆႉ ၶႂ်ႈဝႃႈ မွၵ်ႈ 10 ဝၼ်း 20 ဝၼ်း ဢူႈၶႃႈယဝ်ႉၼေႃႈ ၸင်ႇၵွႆႈပွၵ်ႈမိူဝ်းၶိုၼ်းႁေၼႆႉ။ မႄႈဢၼ်ဝႃႈၼႆႉ ႁၵ်ႉလုၵ်ႈၶႃႈၼႃႇ တုၵ်ႉၶၵႃႈႁိုဝ် ၶၢမ်ႇယၢပ်ႇၵႃႈႁိုဝ်ၼႆၵေႃႈ ၵႂႃႇၸႂ်ႉလုၵ်ႈၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈ ယၢမ်ႈမီးပီႈဢၢႆႈ တီႈပဵၼ်သိုၵ်းမႃး ယၢမ်ႈမီးပေႃႈလုင်း တီႈပဵၼ်သိုၵ်းၶႃႈၼေႃႈ ယၢမ်ႈမီးၼႃႉသၢင်ႇ တီႈပဵၼ်သိုၵ်းမႃးၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၸွႆႈၵေႃႉသိုၵ်းၵေႃႉႁၢၼ်ႁဝ်းၼႆႉၵေႃႈ ၵုသူဝ်ႇမၼ်းၵႂႃႇတၢင်းလႂ်ၶႃႈၼေႃႈ ၵုသူဝ်ႇမၼ်းၵႂႃႇတၢင်းလႂ်။ တွၼ်ႈၼင်ႇႁဝ်းလဵင်ႉ ၶဝ်ႈတူဝ်သတ်းတတ်းမႅင်း မိူၼ်ၸိူင်ႉၼင်ႇ မူမႃၵႃၵႆႇ ၸိူဝ်းၼႆႉ ပေႃးႁဝ်းဝႆႉၸႂ်ၸေႇတၼႃႇလီလီ ႁဝ်းလဵင်ႉၵႂႃႇၼႆ ႁဝ်းတင်းလႆႈၵုသူဝ်ႇၶႃႈၼေႃႈ။ ပေႃးႁဝ်းလဵင်ႉၵူၼ်းၼႆ ၵုသူဝ်ႇမၼ်းႁႃတီႈဝႃႈပေႃးဢမ်ႇမီးၶႃႈၼေႃႈ။ ႁဝ်းၸွႆႈၼႆ ႁဝ်းလူဝ်ႇမေႃတူၺ်းတီႈမၼ်းႁေၸွႆႈၶႃႈၼေႃႈ။ မၢင်တီႈၼႆႉ မိူၼ်ၸိူင်ႉၼင်ႇ ဝတ်ႉဝႃးဢႃႇရၢမ်း ႁဝ်းၵႂႃႇလူႇၵႂႃႇတၢၼ်းၼႆႉၶႃႈၼေႃႈ။ ဢူဝ်း ဝတ်ႉၶွင်ပိူၼ်ႈ ႁိူဝ်ႈႁိူင်းပိူင်းသႂ်ၼႃႇ ႁဝ်းၵႂႃႇလူႇသႂ်ႇလူႇသႂ်ႇၼႆႉ မၼ်းမိူၼ်ႁိုဝ်ဢႃႇၼႆ မၼ်းမိူၼ်ၸိူင်ႉၼင်ႇ ႁဝ်းၵႂႃႇထႅင်ႈၼမ်ႉသႂ်ႇၼႂ်းဢုမ်ဢႃႇ။ ဢုမ်ၼမ်ႉၼႆႉ မၼ်းတဵမ်ဢူႈပိၵ်ႉပိၵ်ႉဢႃႇ ဢဝ်ၼမ်ႉၵႂႃႇထွၵ်ႇသႂ်ႇထႅင်ႈၵေႃႈ မၼ်းလူၼ်ႉပႅတ်ႈတိၵ်းတိၵ်းၶႃႈ ပီႈၼွင်ႉၶဝ်။ သင်ႇၵထၢၼ်းတီႈႁဝ်းၵႂႃႇလူႇၼႆႉ ဝၢင်းဝတ်ႉဝၢင်းဝႃး ပိူၼ်ႈဢဝ်သင်ႇၵထၢၼ်းပျၢၼ်ႇ ဢၼ်ပိူၼ်ႈဝႃႈၼႃႇ ႁဝ်းၵႂႃႇသိုဝ်ႉဢဝ်တၢင်းၼႃႈၵျွင်း ႁႂ်ႈၶိုၼ်ႈမႃးလူႇၼိူဝ်ၵျွင်း ပွင်ႇၼမ်ၼမ်မႃး ဝုၼ်ၸဝ်ႈႁဝ်း လၵ်ႉတေႃႉလူင်းၵႂႃႇတၢင်းလင် ႁႂ်ႈဢဝ်မႃးဝၢင်းၶၢႆထႅင်ႈႁႂ်ႈၼႆ ၶိုၼ်းၵႂႃႇသိုဝ်ႉယဝ်ႉ မႃးလူႇထႅင်ႈႁႂ်ႈၼႆ တိၵ်းတိၵ်း ဝူၼ်ႉပႆဝူၼ်ႉမႃးၵေႃႈမီးၶႃႈၼႃႇ တၢင်းမိူင်းထႆးၼႆႉ။ မိူၼ်ၸိူင်ႉၼင်ႇ တၢင်းၵေႃႉသိုၵ်းၵေႃႉႁၢၼ်ႁဝ်းၶဝ်ၼႆႉလႄႈ ပိူၼ်ႈလူဝ်ႇတႄႉတႄႉၶႃႈ သလိၵ်ႈဢွၼ်ႇလႅမ်ႈ ပေႃးၵႂႃႇပၼ်ၶဝ်ၵေႃႈ ၶဝ်ၸူမ်းမႃးၸူမ်းမႃးၼႃႇ။ ဢၼ်တီႈႁဝ်းၶႃႈမိူဝ်းလွႆၵေႃႇမိူင်းၼႆႉ ၶႃႈႁၼ်ၶဝ်ၸဝ်ႈၶႃႈၼေႃႈ ယူႇၸွမ်းၼိူဝ်ႁူၺ်ႈၼိူဝ်လွႆႁေၼႆႉ ႁဝ်းၵေႃႈပၼ်ၵႃႈသလိၵ်ႈသိၵ်ႈတွင်ၶဝ် 50 ၼႆ 60 ၼႆၼႆႉ ဢလူဝ်း ၶဝ်ၸူမ်းၼႃႇၶႃႈၼႃႇ။ မၼ်းဢမ်ႇၸႂ်ႈငၢႆႈငၢႆႈၶႃႈ မၼ်းမိူၼ်ၸိူင်ႉၼင်ႇႁဝ်းယူႇၼႂ်းမိူင်းၼႆႉၶႃႈၼေႃႈ ၼႂ်းမိူင်းၼႂ်းဝဵင်းၼႆႉ မႂ်းပႃးပၼ်ၵဝ်ၼႆႉ ဢီႈၼႃႇၼႆ ႁဝ်းၶႂ်ႈဝၢင်းၵၼ်ႁူဝ်ၶႃႈၼႃႇ။ တႄႇဝႃႈ ပေႃးမိူဝ်းၼိူဝ်လွႆၼႆႉၼႆ ဢီႈသင်ၵေႃႈ မၼ်းမီးၵႃႈမီးၶၼ်ၶႃႈ ပီႈၼွင်ႉႁဝ်းၶဝ်။ ထူဝ်ႇၼဝ်ႈဢွၼ်ႇၶႅပ်းၼိုင်ႈ သလိၵ်ႈဢွၼ်ႇလႅၼ်းၼိုင်ႈၼႆၵေႃႈ မီးၵႃႈမီးၶၼ်ၶႃႈ။ ႁဝ်းပွင်ပဵၼ်လႆႈၸိူင်ႉႁိုဝ်ၼႆၵေႃႈ ႁဝ်းၸွႆႈၵႂႃႇၸိူင်ႉၼၼ်ၶႃႈၼေႃႈ။ ဢဝ်တီႈႁဝ်းပွင်ပဵၼ်လႆႈဝႃႈၼၼ်ၶႃႈၼႃႇ။ ၵမ်းၼႆႉ ပေႃးဝၼ်းထီႉ 6 ၼႆႉ ႁဝ်းၶႃႈတေၶိုၼ်ႈၶႃႈၼေႃႈ။ ပေႃးဝၼ်းထီႉ 8 ၼႆႉ ႁဝ်းၶႃႈတေလူင်းမႃး ဝၼ်းထီႉ 7 ၼၼ်ႉၶႃႈၼႃႇ ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈၼေႃႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၼႆႉၼႆ ဢၼ်မိူဝ်ႈပူဝ်ႇၶျူၵ်ႉဢွင်ႇသၢၼ်းလႄႈ ၸဝ်ႈၾႃႉတႆးႁဝ်းၶႃႈ လူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်ၵၼ်ၼၼ်ႉၶႃႈၼႃႇ။ ဢဝ်ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ မႅၼ်ႈမိူဝ်ႈၸဝ်ႈၾႃႉတႆးႁဝ်းၶဝ် ၵူႈမိူင်းမိူင်းၶႃႈၼေႃႈ ၽွမ်ႉလႆႈၸႂ်ၵၼ် ႁႅဝ်တႅပ်းတတ်းဝႃႈ တေလူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်ၼႆၶႃႈဝႃႈၼႃႇ။ ၼၼ်ႉၼႃႇ ၶွင်ႇသီႇၸဝ်ႈၾႃႉ ၶွင်ႇသီႇမိူင်းတႆး ဢၼ်ဝႃႈၼၼ်ႉ လူင်ပွင်ၸိုင်ႈမိူင်းတႆး ဢၼ်ဝႃႈပေႃႇမႃးမိူဝ်ႈၼၼ်ႉၶႃႈၼေႃႈ။ ပေႃႇမႃးသေတႃႉၵေႃႈ ထုၵ်ႇၺႃးမၢၼ်ႈယွၵ်ႇလႅၼ် ႁႅဝ်မၢၼ်ႈႁဝ်းသိၵ်ႇၵႂႃႇပႅတ်ႈၶိုၼ်းၼၼ်ႉၶႃႈၼႃႇ။ ဢၼ်ၼႆႉ မၼ်းပဵၼ်တီႈမၢႆတွင်းၶွင်တႆးႁဝ်း ႁဝ်းၶႃႈလူဝ်ႇလႆႈတွင်းဝႆႉၼၼ်ႉၶႃႈၼေႃႈ။ ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ၵွပ်ႈသင်လႄႈ ႁဝ်းၶႃႈႁဵတ်းမႃး ၵွပ်ႈသင်လႄႈ ၽူႈၼမ်းႁဝ်းၶႃႈဢွၼ်ႁဵတ်းမႃးၼႆ ယွၼ်ႉပိူဝ်ႈဝႃႈ ၸဝ်ႈၾႃႉႁဝ်းၶႃႈ ၼႂ်း 33 ၸဝ်ႈ ၼႂ်းမိူင်းတႆးၼႆႉ ၽွမ်ႉလႆႈၸႂ်တူၵ်းလူင်းဝႃႈ မိူင်းတႆးပဵၼ်လုၵ်ႈလဵဝ်ၼႆၼၼ်ႉၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ၸဝ်ႈၾႃႉတႆးႁဝ်းၶႃႈၵေႃႈ ၼိုင်ႈၵေႃႉၵေႃႈ ပူၵ်းပွင်ၼိုင်ႈမိူင်းၵႂႃႇ ၸဝ်ႈၾႃႉမိူင်းပၼ်ႇ ၸဝ်ႈၾႃႉမိူင်းၼၢႆး ၸဝ်ႈၾႃႉမွၵ်ႇမႆႇ ႁဵတ်းၼႆ ၼိုင်ႈၵေႃႉၼိုင်ႈမိူင်းၵႂႃႇ မၼ်းပႆႇၽွမ်ႉသဵင်ပဵင်းပၢၵ်ႇၵၼ်ၼၼ်ႉၶႃႈၼႃႇ။ ဝၼ်းထီႉ 7 ၼႆႉ ၸဝ်ႈၾႃႉႁဝ်းၶႃႈ ၵူႈမိူင်းမိူင်းၼႆႉ မႃးတူၵ်းလူင်းလႆႈၸႂ်ၵၼ်ဝႃႈ ပဵၼ်ၶွင်ႇသီႇၸဝ်ႈၾႃႉ ႁဵတ်းၼႆၼၼ်ႉၶႃႈၼႃႇ။ ဢဝ်တီႈၼၼ်ႈမႃးႁေလႄႈ တေႃႇထိုင်ဝၼ်းမိူဝ်ႈၼႆႉၼႆႉ ပဵၼ်မႃးဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆ ဢၼ်ၼႆႉႁဝ်းၶႃႈ ဢမ်ႇထုၵ်ႇလီလူင် ဢမ်ႇထုၵ်ႇလီလိုမ်းၶႃႈၼေႃႈ။ မၢင်ၵေႃႉဝႃႈ ႁဵတ်းယူႇတေထူးသင် ႁဵတ်းၵူႈပီၵူႈပီၼႆၼေႃႈ သမ်ႉပေႉမၢၼ်ႈၵဝ်ႇ သမ်ႉလႆႈမိူင်းတႆးၵွၼ်းၶေႃၼႆၵေႃႈ သမ်ႉဝႃႈၵေႃႈမီးၵဝ်ႇၶႃႈၼႃႇ။ ဢၼ်ၼႆႉႁဝ်းၶႃႈၵေႃႈ ဢမ်ႇထုၵ်ႇလီလူင်လိုမ်းၶႃႈၼေႃႈ။ ဝၼ်းဢၼ်တီႈၸဝ်ႈၾႃႉၶဝ်မႃးႁဵတ်းလွင်ႈၽွမ်ႉႁူမ်ႈပၼ်ႁဝ်းၶႃႈမႃး ၵူၺ်းၵႃႈဝႃႈ ႁဝ်းၶႃႈ ႁမ်ႉၶိုၼ်းမႃးတႅၵ်ႇၵၼ်ဝၢႆးလင်မၼ်းၼၼ်ႉၶႃႈၼႃႇ။ ၶူဝ်းလၢႆးၶူဝ်းၶဵဝ်ႁဝ်းၶႃႈ သိုၵ်းတႆးၵဝ်ႇတႆးမႂ်ႇ မိူဝ်ႈပၢၼ်ၼၼ်ႉ ႁဝ်းၸဵမ်မိူဝ်ႈ 1960 ပုၼ်ႉ ၸဝ်ႈသိူဝ်ထႅၼ်ႈၼႆႉ တႅၵ်ႇဢွၵ်ႇၵႂႃႇတီႈၸဝ်ႈၼွႆႉသေႃးယၼ်ႇတႃႉၼၼ်ႉၶႃႈၼႃႇ။ မိူဝ်ႈတႄႇၼႆႉ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉ မီးၸုမ်းလဵဝ်ၵူၺ်းၵဝ်ႇၶႃႈၼေႃႈ။ တႅၵ်ႇဢွၵ်ႇၵႂႃႇပဵၼ်သွင်ၸုမ်း ႁဵဝ်ႇၵေႃႈပဵၼ်ၸုမ်းတႆးၵဝ်ႇတႆးမႂ်ႇႁေၼႆ သိုပ်ႇတၢမ်းလၢမ်းမႃး တေႃႇထိုင်မႃးဝၼ်းမိူဝ်ႈၼႆႉၼႆႉ ဝႃႈတႄႉၵေႃႈဝႃႈ ဢၼ်ႁဝ်းႁဵတ်းတွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႆၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈႁမ်ႉမႃးတိုၵ်းၵၼ်ယိုဝ်းၵၼ်ၶိုၼ်းၼႆ မၼ်းထုၵ်ႇလီပဵၼ်ၼၼ်ႉၶႃႈၼႃႇ။ ႁဝ်းလူဝ်ႇလႆႈႁူမ်ႈႁွမ်းၵၼ်ၶႃႈၼေႃႈ၊ လူဝ်ႇလႆႈပဵၼ်ဢၼ်လဵဝ်ၵၼ်ႁေ တိုၵ်းၵႅတ်ႇၶႄဢဝ်မိူင်းတႆး လွတ်ႈလႅဝ်းၵွၼ်းၶေႃၼၼ်ႉ တေလီတီႈသုတ်းၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈ သိုၵ်းတႆးသွင်ၽၢႆႇ ႁဝ်းၶႃႈၵေႃႈ ဢမ်ႇလူဝ်ႇဝၢႆႇပၢၵ်ႇၵွင်ႈႁႃၵၼ်ၼၼ်ႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈတေၶိုၼ်ႈဝၼ်းထီႉ 6 ၶႃႈၼေႃႈ၊ လူင်းမႃးၶိုၼ်းဝၼ်းထီႉ 8 ဝၼ်းထီႉ 7 ၼႆႉ ႁဝ်းၶႃႈတေလႆႈတူၺ်း ၵေႃႉသိုၵ်းၵေႃႉႁၢၼ်ၶဝ် ၽူႈယႂ်ႇၵူၼ်းလူင်ၶဝ် ပိူၼ်ႈမႃးပၼ်တၢင်းႁူႉတၢင်းႁၼ် ၼႂ်းပၢင်ၵႅဝ်ႈၶႃႈၼေႃႈ။ တေလႆႈႁၼ်ၵေႃႉသိုၵ်းၵေႃႉႁၢၼ်ၶဝ် သူၼ်သၼၢမ်ၶႃႈၼေႃႈ၊ ပိူၼ်ႈ သူၼ်သၼၢမ်ၽႃးရဵတ်ႉ ဢၼ်ၵႂၢမ်းထႆးပိူၼ်ႈဝႃႈၼၼ်ႉ ပိူၼ်ႈၼႄၽၢင်ႁၢင်ႈသိုၵ်းၶႃႈၼေႃႈ။ မၼ်းလီၵျေႃႇၼႃႇၶႃႈ၊ တြိုင်ႇ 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 ၼႂ်းၵွင်ႈၶိုၼ်ႈသိုၵ်းပိူၼ်ႈၼၼ်ႉၶႃႈၼႃႇ။ ပေႃးႁဝ်းႁၼ်ၼႆ ၸႂ်မၼ်းပေႃးၵျေႃႇဝႆႉၶႃႈၼေႃႈ။ မၼ်းလီၵျေႃႇလီမူၼ်ႈ ယဝ်ႉၵေႃႈ ႁဝ်းမိူဝ်းပၼ်ႁႅင်းပိူၼ်ႈ ၵႃႈလူတ်ႉတႄႉ ၶႃႈၸၢႆးၶမ်းလၢဝ်ၶႃႈၼေႃႈ၊ ပေႃးဝႃႈၶီႇၼႂ်းၶႅပ်ႇတၢင်းၼႃႈၼႆႉ ၼိုင်ႈၵေႃႉ 800 ဝၢတ်ႇၼႆၶႃႈၼေႃႈ၊ တေၶီႇလႆႈသၢမ်ၵေႃႉၼႆၶႃႈၼေႃႈ။ လႅတ်ႇၵေႃႈဢမ်ႇမႆႈ ၽူၼ်ၵေႃႈဢမ်ႇယမ်း ဢႄးၵေႃႈယဵၼ်လီၶႃႈၼေႃႈ။ ယဝ်ႉၵေႃႈ ပေႃးတၢင်းလင်မၼ်းတႄႉ ၼိုင်ႈၵေႃႉ 700 ၼႆၶႃႈၼေႃႈ၊ တေႁပ်ႉတႃႇၵဝ်ႈၵေႃႉၼႆၶႃႈၼေႃႈ၊ တေႁပ်ႉတႃႇၵဝ်ႈၵေႃႉၶႃႈ။ ယဝ်ႉၵေႃႈ ပိူၼ်ႈ ၵူတ်းမၢႆပိူၼ်ႈမႃးဝႃႈ တေဢမ်ႇလႆႈပူၼ်ႉ 11 ၵေႃႉ လူတ်ႉၼိုင်ႈလမ်းၼႆၶႃႈၼေႃႈ။ မၼ်းၵေႃႈမႅၼ်ႈဢဝ်လီလီယဝ်ႉၶႃႈ ၵူၼ်းၵဝ်ႈၵေႃႉၼႆၶႃႈၼႃႇ။ ပႃးၽႃႈႁူမ်ႇၶူဝ်းၼွၼ်းႁေ ႁၢင်ႈႁႅၼ်းဝႆႉႁင်းၽႂ်မၼ်းၶႃႈၼေႃႈ။ ၽႃႈႁူမ်ႇၶူဝ်းၼွၼ်းႁဝ်း ယႃႇပေႁႂ်ႈလႆႈမိူဝ်းႁိမ်ပိူၼ်ႈ ၸဝ်ႈသိုၵ်းၸဝ်ႈႁၢၼ်ၶဝ် တၢင်းၼိူဝ်လွႆတႆးလႅင်းၶႃႈၼေႃႈ။ ယႃႇပေႁႂ်ႈပိူၼ်ႈလႆႈသုၵ်ႉသၵ်ႉ ၸွမ်းႁဝ်းၼၼ်ႉၶႃႈၼႃႇ။ ပေႃးႁဝ်းပႃးမွၼ်ႁူဝ် ၽႃႈဝႆ ၽႃႈသိူဝ်ႈ တဵၼ်ႉၼႆ ပႃးလဵပ်ႈလွႆႉမိူဝ်းၵႂႃႇၼႆ ႁဝ်းၶႃႈဢမ်ႇလႆႈမႆႈၸႂ်။ ၵႂႃႇၼွၼ်းၵၢင်ပၢင်ႇၵေႃႈ ပေႃးႁဝ်းမီးတဵၼ်ႉၼႆၵေႃႈ မၼ်းၵေႃႈလွတ်ႈၼမ်ႉၼၢႆးၶႃႈၼေႃႈ၊ မၼ်းၵေႃႈၶႅမ်ႉ ဢမ်ႇပေႃးၵတ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းလႆႈမိူဝ်းၼွၼ်းႁိူၼ်းၸဝ်ႈသိုၵ်းၶဝ် ပိူၼ်ႈမီးတီႈၼွၼ်းပၼ်ႁဝ်းၼႆၵေႃႈ ၼိုင်ႈၶႅၼ်းလီ ႁႃတီႈဝႃႈပေႃးဢမ်ႇမီးၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈႁဝ်းၶႃႈမိူဝ်းၵႂႃႇၼႂ်းလွႆၵေႃႇမိူင်းတႄႉ ၶႃႈတႄႉ တဵမ်မိူဝ်းၶႅမ်ႉၼႃႇ ၵူၺ်းၵႃႈ ဢမ်ႇလႆႈၸႂ်ႉၶႃႈၼေႃႈ တဵၼ်ႉၶႃႈတႄႉ။ ပေႃးဝႃႈတၢင်းၼိူဝ်လွႆ ပိူၼ်ႈတဵမ်ဝႆႉပၼ်တီႈၼွၼ်းႁဝ်းၶႅမ်ႉၼႃႇၶႃႈၼေႃႈ။ ပိူၼ်ႈဝႃႈတေမႃးၵူၼ်းလၢႆၵေႃႉ လူတ်ႉလၢႆလမ်းၼႆ ႁႂ်ႈပွင်ႇၶၢဝ်ႇၶိုၼ်ႈမိူဝ်းဢွၼ်တၢင်းၼႆ ပိူၼ်ႈၵေႃႈလႆႈတဵမ်ဝႆႉ ႁၢင်ႈႁႅၼ်းဝႆႉ ၸဵမ်ဢႃႁၢၼ်ၵၢၼ်ၵိၼ် တီႈယူႇတီႈသဝ်းၼႆ ပိူၼ်ႈၸတ်းဝႆႉၶႅမ်ႉလႅပ်ႈပၼ်ႁဝ်းၶႃႈၶႃႈၼေႃႈ။ ၵူၺ်းၵႃႈ မိူဝ်ႈပွႆးဝၼ်းၸိူဝ်ႉၸၢတ်ႈ ဢၼ်ဝႃႈၼႆႉတႄႉ ၵူၼ်းၼမ်ၵူၼ်းလၢႆၶႃႈၼေႃႈ၊ ပိူၼ်ႈၼႄႁၢင်ႈႁႅၼ်းၵေႃႈ ၵူဝ်မၼ်းဢမ်ႇၵုမ်ႇထူၼ်ႈၼၼ်ႉၶႃႈၼႃႇ။ ႁဝ်းႁၢင်ႈႁႅၼ်းမိူဝ်းဝႆႉထႃႈၼႆၵေႃႈ တေလီတီႈသုတ်းၼႆၶႃႈၼေႃႈ။ ၼႆၶႃႈ ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆး ပေႃးလိူၼ်ၼႃႈၶႃႈၼေႃႈ ဝၼ်းထီႉ 6 ႁဝ်းၶႃႈတေၶိုၼ်ႈၶႃႈၼေႃႈ။ ဝၼ်းထီႉ 8 ၼႆႉ ႁဝ်းၶႃႈတေလူင်းမႃး တေလႆႈမိူဝ်းၼွၼ်းတီႈပုၼ်ႉသွင်ၶိုၼ်းၼႆ။ ထၢင်ႇၸိူဝ်ႉဝႃႈ ပီႈၼွင်ႉၵေႃႉလႂ် ၽႂ်ၶႂ်ႈမိူဝ်းၵေႃႈ တိတ်းတေႃႇမႃးတၢင်းဝိူဝ်းထူဝ်းၶႃႈ ၸၢႆးၶမ်းလၢဝ်ၵေႃႈလႆႈ ဝိူဝ်းထူဝ်း 0917875783 ၶႃႈၼေႃႈ၊ 0917875783 တိတ်းတေႃႇမႃးတၢင်းမႅတ်ႉသဵၼ်ႇၵျႃႇၵေႃႈလႆႈ တၢင်းဝိူဝ်းထူဝ်းၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ ဢၼ်ၶၢဝ်ႇလၢၵ်ႇလၢႆးမိူင်းထႆးၼႆႉတႄႉ ဢၼ်ပေႃႇမႃးၼႆႉၵေႃႈ မၼ်းလီၶႂ်ႈၶူဝ်ႁႃႉ ဢမ်ႇႁူႉၶႃႈၼႃႇ။ တေလီၸႂ်ႁႃႉ တေဢမ်ႇလီၸႂ်ႁႃႉၼႆ မၼ်းမီးၸိူင်ႉၼႆၶႃႈဝႃႈ။ ၶႃႈထွမ်ႇတူၺ်းၼႆၵေႃႈလႆႈ ၵေႃႉလႂ်ၵေႃႈဝႃႈ မႄႈယိင်းၼိုင်ႈၵေႃႉၼႆႉ ဢဝ်ၽူဝ်လႆႈသီႇၵေႃႉၼႆၶႃႈဝႃႈၼႃႇ။ ဢၼ်ၼႆႉတႄႉ ၶၢဝ်ႇပေႃႇမႂ်ႇၶႃႈၼေႃႈ။ ႁမ်ႉၸႂ်ႈတႄႉၵေႃႈၶႃႈၼႆႉ ၶႃႈၶိုၼ်းတႅမ်ႈၶဝ်ႈၵႂႃႇတူၺ်းၼႂ်းတၢင်းယူႇထုပ်ႉၼႆႉၶႃႈၼႃႇ။ မၼ်းမီးၵေႃႉႁႃႉ ပဵၼ်ၽူႈၸၢႆးၶုၼ်တႄႉၼႆၶႃႈၼႃႇ။ မၼ်းၵေႃႈလႅပ်ႈပဵၼ်တင်ႈမႃးၽၵ်ႉၵၢၼ်မိူင်းဢၼ်ၼိုင်ႈ။ သင်ၸိူဝ်ႉဝႃႈ ၽၵ်ႉၶဝ်ၼႆႉ ပေႉလႆႈထီႉၼိုင်ႈၵႂႃႇ ပေႃးၼႆၸိုင် ၶဝ်လႆႈပဵၼ်လတ်ႉထပၢၼ်းၼႆႉ တေမႃးၵႄႈၵူတ်းမၢႆ တေမႃးၽိူမ်ႉတိူမ်းၵူတ်းမၢႆဢၼ်ၼႆႉၶႃႈဝႃႈ။ ၽူႈယိင်းၼၢင်းသၢဝ်ၼိုင်ႈၵေႃႉၼႆႉ ႁႂ်ႈဢဝ်ၽူဝ်လႆႈသီႇၵေႃႉၼႆၶႃႈဝႃႈၼႃႇ။ ဢမ်ႇၶႂ်ႈၶႅမ်ႉၵေႃႈၶႃႈၼေႃႈ။ သင်ဝႃႈၵႄႈၵူတ်းမၢႆဝႃႈ ၵူၼ်းၸၢႆးၼိုင်ႈၵေႃႉၼႆႉ ဢဝ်မေးလႆႈသီႇၵေႃႉၼႆ ၸွမ်းထႅင်ႈတႄႉ ၶႅၼ်းၶႅမ်ႉၶႃႈယဝ်ႉၼေႃႈ ထၢင်ႇတႄႉ။ မၼ်းမီးၸွတ်ႇမီးၸေးတဵင်ႈၵဝ်ၶႃႈ မိူင်းထႆးၼႆႉၼေႃႈ ၼၢၼ်းတၢႆၵေႃႈႁၼ်ၸေး ဢၼ်ပိူၼ်ႈဝႃႈၼႆ။ ၵူၺ်းၵႃႈဝႃႈ တေပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ၸွင်ႇၵူတ်းမၢႆမၼ်းတေၽၢၼ်ႇႁႃႉၼႆ ႁဝ်းၶႃႈၵေႃႈ ပႆႇႁူႉပႆႇလၢမ်းလႆႈၶႃႈၼေႃႈ။ ပႂ်ႉတူၺ်းမိူဝ်းၼႃႈ ၸွင်ႇတၢင်းသၽႃးပိူၼ်ႈတေ ဢဝ်ၽၢၼ်ႇပၼ်ၶႃႈၼႃႇ။ ပေႃးဢဝ်ၽၢၼ်ႇပၼ် ၼၢင်းယိင်းၵေႃႉလဵဝ် ဢဝ်ၽူဝ်သီႇၵေႃႉၼႆတႄႉ ဢမ်ႇသုၵ်ႉသၵ်ႉၵၼ်ႁိုဝ်ၼေႃႈ ၶႃႈဝႃႈတႄႉ မၼ်းတေသုၵ်ႉသၵ်ႉၶႃႈဝႃႈ ၵမ်းၽူဝ်ၵေႃႉထီႉၼိုင်ႈထီႉသွင်ၼႃႇ သမ်မုတ်ႉဝႃႈ မၼ်းမီးၽူဝ်ၵေႃႉထီႉၼိုင်ႈယဝ်ႉၼႆဝႃႈၼႃႇ ပေႃးမၼ်းၶႂ်ႈလႆႈၽူဝ်ထီႉသွင်ၼႆ ႁႂ်ႈၵေႃႉထီႉၼိုင်ႈၼႆႉ ပၼ်ဢၶႂၢင်ႉၵွၼ်ႇၵဝ်ၶႃႈဝႃႈ မၼ်းဝႃႈတႄႉၶႃႈၼႃႇ။ ႁႂ်ႈၽူဝ်ၵေႃႉထီႉၼိုင်ႈၼႆႉ ပၼ်ဢၶႂၢင်ႉ သင်ၸိူဝ်ႉဝႃႈ မၼ်းမီးၵေႃႉထီႉသွင်မႃးယဝ်ႉၼႆ သင်ၸိူဝ်ႉဝႃႈ မၼ်းၶႂ်ႈလႆႈၵေႃႉထီႉသၢမ် ၵေႃႉထီႉသီႇၼႆ ႁႂ်ႈၵေႃႉထီႉသွင် ၵေႃႉထီႉသၢမ်ၼႆႉ ယွမ်း ယွမ်းႁပ်ႉလႆႈၶႃႈၼေႃႈ ယွမ်းႁပ်ႉလႆႈဝႃႈ မၼ်းၼၢင်းဢဝ်ၽူဝ်လႆႈထႅင်ႈ ၵေႃႉထီႉသၢမ် ၵေႃႉထီႉသီႇ ႁဵတ်းၼႆၵႂႃႇ ၼႆၶႃႈဝႃႈၼႃႇ။ ၵူတ်းမၢႆၸိူင်ႉၼႆၵေႃႈ မၼ်းမီးမႃးၶႃႈ။ ယဝ်ႉၵေႃႈ ယင်းႁႃႉလႃႇ ၵူၼ်းၸၢႆးၼင်ႇၵၼ်ၵေႃႈ ဢဝ်ၵၼ်လႆႈ ႁဵတ်းၼႆဝႃႈၼႃႇ။ မႄႈယိင်းၼင်ႇၵၼ် ဢဝ်ၵၼ်လႆႈ။ ယဝ်ႉၵေႃႈ ၵူၼ်းၸၢႆးၼႆႉ ၶႂ်ႈၵႂႃႇသႂ်ႇၸိုဝ်ႈဝႃႈ ၼၢင်းသၢဝ်ၼႆၵေႃႈ သမ်ႉလႆႈ ၼႆဝႃႈ။ ဢၼ်ၼႆႉ တေလႆႈမႄးၵႄႈၵူတ်းမၢႆ ၼႆဝႃႈၼႃႇ။ မိူၼ်ၸိူင်ႉဝႃႈ ၵူၼ်းၸၢႆးၶႂ်ႈသႂ်ႇၸိုဝ်ႈၼၢင်းယိင်းၵေႃႈ သမ်ႉလႆႈ၊ ၼၢင်းယိင်းၶႂ်ႈသႂ်ႇၸိုဝ်ႈၵူၼ်းၸၢႆး ၶုၼ်ၼၼ်ႉၶုၼ်ၼႆႉ ၼၢႆးၼၼ်ႉၼၢႆးၼႆႉ ၼႆၵေႃႈ သမ်ႉလႆႈ ၼႆၶႃႈဝႃႈ။ ပေႃးႁဝ်းမႃးၸဵၼ်းၸႃးတူၺ်းၼႆႉ ဢၼ်ၵူၼ်းၸၢႆးၶႂ်ႈသႂ်ႇၸိုဝ်ႈမႄႈယိင်းၼႆႉ မၼ်းတေမီးၵႃႇထိူၺ်းၶႃႈၼေႃႈ။ ၵႃႇထိူၺ်းၼႆႉ ၵႂၢမ်းမိူင်းထႆး ပိူၼ်ႈႁွင်ႉဝႃႈၵႃႇထိူၺ်း၊ ၵႂၢမ်းတႆးႁဝ်း ပိူၼ်ႈတေႁွင်ႉဝႃႈၽူႈမႄႈၶႃႈၼေႃႈ။ တူဝ်တႄႉပဵၼ်ၵူၼ်းၸၢႆးယူႇ ၵူၺ်းၼႃႇ တႅင်ႇတူဝ်တႅင်ႇႁၢင်ႈ တၢင်းလၢတ်ႈတၢင်းၸႃ တၢင်းၵႂႃႇတၢင်းပႆ ႁႂ်ႈမိူၼ်မႄႈယိင်းၼၼ်ႉၶႃႈၼႃႇ။ သမ်ႉၶႂ်ႈလႆႈၽူဝ်ၵေႃႈ မဵဝ်းၼၼ်ႉတႄႉ ၶဝ်တေၶႂ်ႈႁႂ်ႈပိူၼ်ႈႁွင်ႉၶဝ်ၼၢင်းသၢဝ်တႄႉၵေႃႈၶႃႈၼႃႇ။ ပိူၼ်ႈႁွင်ႉဝႃႈ ၵိူတ်ႇၽိတ်းလၢင်ႉ ၼႆၶႃႈၼႃႇ။ ပိူၼ်ႈႁွင်ႉဝႃႈ ၵိူတ်ႇၽိတ်းလၢင်ႉ။ ၵမ်းၼႆႉ ဢၼ်တီႈ ၵမ်ႈၽွင်ႈပဵၼ်ႁႂ်ႈမႄႈယိင်းၶႃႈၼႃႇ၊ မႄႈယိင်းသမ်ႉၶႂ်ႈပဵၼ်ၵူၼ်းၸၢႆးဢၼ်ၼႆႉ ဢၼ်ၼႆႉၵေႃႈသမ်ႉမီးၵေႃႈၶႃႈဝႃႈၼႃႇ။ မႄႈယိင်းၶႂ်ႈပဵၼ်ၵူၼ်းၸၢႆးၼႆႉ ၵႅတ်းၶူၼ်ႁူဝ်ၵေႃႈမိူၼ်ၵူၼ်းၸၢႆး တႅင်ႇတူဝ်မိူၼ်ၵူၼ်းၸၢႆး ၼူမ်းႁဝ်းပိုဝ်မႃးႁႂ်ႈၼႆၵေႃႈ သမ်ႉၵႂႃႇဢဝ်ၽႅၼ်ႇၼႆႉၶႃႈၼႃႇ၊ ၽႅၼ်ႇမႃးႁတ်း ႁႂ်ႈမၼ်းၽႅပ်ႉလူင်းၵႂႃႇ ႁႂ်ႈမၼ်းမိူၼ်ၵူၼ်းၸၢႆးၵေႃႈ သမ်ႉမီးၵေႃႈၶႃႈၼႆႉ။ ဢၼ်ၼၼ်ႉႁွင်ႉဝႃႈ ၵေး ဢမ်ႇၸႂ်ႈ ထွမ်ႇ ၼႆၶႃႈယူႇၼေႃႈ။ ၵႂၢမ်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ ထွမ်ႇ ၼႆၶႃႈဝႃႈ။ ဢၼ်ၼၼ်ႉၵေႃႈမီး ပေႃးပဵၼ်ထွမ်ႇၼႆ ႁၢမ်ႈတေၶႂ်ႈပိၼ်ႇၸိုဝ်ႈၶဝ်ဝႃႈ ၼၢႆးၼၼ်ႉၶႃႈၼႃႇ။ မၼ်းမီးယူႇၶႃႈ ဢၼ်ထွမ်ႇမၢင်ၵေႃႉၼႆႉ ၵႂႃႇပိၼ်ႇၸိုဝ်ႈ ၸၢၵ်ႇၼၢင်းသၢဝ် ၵႂႃႇပဵၼ်ၼၢႆးၵေႃႈမီးယူႇၶႃႈၼႃႇ။ မိူဝ်ႈၵွၼ်ႇ ၶႃႈႁၼ်ၵူၼ်းၵေႃႉၼိုင်ႈၶႃႈၼႃႇ မၼ်းၵေႃႈတိုၵ်ႉမီးယူႇ ယူႇတၢင်းမႄႈလိမ်းၼႆႉၵူၺ်းၶႃႈ။ မိူဝ်ႈၵူႈပွၵ်ႈၼႆႉ ၶႃႈဢူၼ်းငိုၼ်းပၼ်မၼ်းၼႆႉ ဝႃႈၼၢင်းသၢဝ်ဢႃႈ၊ ၽိူဝ်ႇၵမ်းလိုၼ်းသုတ်းမႃးၼႆႉ ၶႃႈဢူၼ်းပၼ်မၼ်းထႅင်ႈပွၵ်ႈၼႆႉ ဝႃႈၼၢႆးၼႆ ႁဵတ်းၼႆၼႃႇ။ ပဵၼ်ၵေႃႉလႂ်တႄႉ ၶႃႈဢမ်ႇလၢတ်ႈၶႃႈၼေႃႈ၊ ပေႃးလၢတ်ႈ ပေႃးႁူႉၵႂႃႇၶိုၼ်းၼႆ ၵူဝ်မၼ်းၽိတ်းၸႂ်ၶႃႈႁဝ်းၶႃႈၼေႃႈ။ ၼႆႉမၼ်းပဵၼ်မႄႈယိင်းႁႃႉ ႁၢမ်ႈႁဵတ်းၵူၼ်းၸၢႆး ႁၢမ်ႈဢဝ်မေးႁဵင်ၵဝ်ၶႃႈၼႆၼႃႇ။ ၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆမႃးၶႃႈ မိူင်းၵူၼ်းႁဝ်းၼႆႉ မိူင်းၶူင်းၵၢင် ဢၼ်ဝႃႈၼၼ်ႉၶႃႈၼႃႇ။ မိူင်းၶူင်းၵၢင်ၼႆႉ ၵူၼ်းဢမ်ႇႁူမ်ႇဢမ်ႇႁၢင်ႈလႆႈမေးလဝ်ႈ ဢၼ်ပိူၼ်ႈဝႃႈၼႃႇ။ ၵႂၢမ်းမၵထၸဝ်ႈၵဝ်ႇၵၢင်းသိူဝ် သႃႇသၼႃႇတူၵ်းၶိုင်ႈၵၢင် ၵူၼ်းဢမ်ႇႁူမ်ႇဢမ်ႇႁၢင်ႈလႆႈမေးလဝ်ႈ ၵူၼ်းမီးမုၼ်တုၵ်ႉၶ ဢၼ်ဝႃႈၼၼ်ႉၼႃႇ။ ၵူၼ်းဢီႈသင်လၢႆလၢႆၼၼ်ႉ မၼ်းၵေႃႈဝႃႈၼမ်ဝႆႉ ၶႂ်ႈၶႅမ်ႉဝႆႉၵေႃႈၶႃႈၼႃႇ။ ၵူၼ်းမီးမုၼ်တုၵ်ႉၶ ၵူၼ်းမိူၵ်ႈၸွမ်းၸိူဝ်းၼႆႉ ႁၢမ်ႈတေလႆႈႁဵတ်းၶုၼ်ႁႂ်ႈၼႃႇ။ မၼ်းပဵၼ်ၵႃႈပၢၼ်သႃႇသၼႃႇတူၵ်းၶိုင်ႈၵၢင်မႃးၶႃႈၼႃႇ။ ဢၼ်တီႈမၼ်းဢွၵ်ႇမႃးလၢတ်ႈၵေႃႈ ႁႂ်ႈမီးႁဵတ်ႇမီးၽူၼ်မၼ်းဝႆႉၵဝ်ႇ ၶုၼ်တႄႉၼၼ်ႉၼႃႇ ဝႃႈဢၼ်ၽူႈယိင်းၼၢင်းသၢဝ်ၼႆႉ ထုၵ်ႇလမိူတ်ႈၼႆၶႃႈၼေႃႈ၊ ထုၵ်ႇတဵၵ်းတဵင်မႃး ပီယၢဝ်းၶၢဝ်းႁိုင်ၼႆၶႃႈၼေႃႈ။ ၸဵမ်မိူဝ်ႈပၢၼ်ၸဝ်ႈၶုၼ်ႁေႃၶမ်းၸိူဝ်းၼႆႉၵေႃႈ ၸဝ်ႈၶုၼ်ႁေႃၶမ်းၼိုင်ႈပႃးၼႆႉ ဢဝ်မေးလႆႈပဵၼ်ပၢၵ်ႇၵေႃႉၼႆ ဝႃႈၼႃႇ။ ၵူၺ်းၵႃႈ ၼၢင်းယိင်းၼႆႉ တႃႇတေဢဝ်ၽူဝ်လႆႈထႅင်ႈ ၵေႃႉထီႉသွင် ထီႉသၢမ် ထီႉသီႇၼႆႉ မီးၼႆဝႃႈ။ ၼၢင်းယိင်းၵေႃႉလဵဝ်ၼၼ်ႉလႄႈ ဢဝ်ၽူဝ်ၼိုင်ႈၵေႃႉၵူၺ်း ဢဝ်ပဵပ်ႇၼၢင်းယိင်းၶဝ်ၼႃႇၼႆဝႃႈ မၼ်းၽဵင်ႇပဵင်းၼႆဝႃႈ။ ၼၢင်းယိင်းမိူဝ်ႈလဵဝ်ၼႆႉၼႆႉ ဢၼ်ဢၶႂၢင်ႉဢယေးမၼ်း ပဵင်းၵၼ်တင်းၵူၼ်းၸၢႆးယဝ်ႉ။ ၼၢင်းယိင်းၵေႃႈ ပဵၼ်ၼႃးယူၵ်ႉလႆႈၶႃႈၼေႃႈ၊ ပဵၼ်ၵြသူင်းဢီႈသင်တၢင်ႇတၢင်ႇၼႃးၼႃးလႆႈၶႃႈၼႃႇ။ မိူၼ်ၸိူင်ႉၼင်ႇ ၵြသူင်းၵူႈၸိူဝ်ႉၵူႈမဵဝ်း ႁွင်ႈၵၢၼ်ၽၢႆႇဢသူဝ်းယႃးၼႆႉၶႃႈၼႃႇ။ မိူၼ်ၸိူင်ႉဝႃႈ ပလၢတ်ႇၵြသူင်းဝႃႈ ဢီႈသင်ဝႃႈ ပဵၼ်ၼၢႆးဢမ်းၽိူဝ်းဝႃႈၼႆ မႄႈယိင်းၶိုၼ်ႈမႃးႁဵတ်းၵေႃႈလႆႈၼႆဝႃႈ။ မၼ်းဝႃႈ ၶၼၢတ်ႈမႄႈယိင်းၼႆႉ မႃးႁဵတ်းၼႃးယူၵ်ႉတင်းလႆႈၼႆဝႃႈ ဝႃႈၼႃႇ။ ၵူၼ်းၸၢႆးလႄႈမႄႈယိင်းၼႆႉ ၸၼ်ႉထၢၼ်ႈမၼ်းပဵင်းၵၼ်ယဝ်ႉ။ ၵူၺ်းၵႃႈ ၵႃႈၵွၼ်ႇပူၼ်ႉမႃးၼႆႉ မႄႈယိင်းၼႆႉ ထုၵ်ႇၵူတ်းၶီႇ ၶူမ်ႇၶီႇၶူမ်ႇႁဵင်ဝႆႉၼႆဝႃႈ။ ၼၢင်းယိင်းၶဝ် ၶႂ်ႈလႆႈၽူဝ်သီႇၵေႃႉၵေႃႈဢမ်ႇလႆႈၼႆ မၼ်းတေမႃးပူတ်းလွၵ်ႉပၼ်ဢၼ်ၼႆႉၼႆဝႃႈ ၶုၼ်တႄႉၼႆႉၶႃႈၼႃႇ။ ဢၶႃႇတၶႂ်ႈႁႃၼူၼေႃႈ။ ၼၢင်းယိင်းဢဝ်ၽူဝ်လႆႈသီႇၵေႃႉ ထၢႆႇမီးတဵင်ႈၵဝ်ၶႃႈၼႃႇ ၶႃႈဝူၼ်ႉဝႃႈတႄႉ။ ၶၼၢတ်ႈဢၼ်တီႈၶဝ်ႁဵတ်းမႃးၸိူင်းၼႆႉ မၼ်းတေဢဝ်ထႃႈတေယၢမ်ႈႁူႉယၢမ်ႈႁၼ် ဢဝ်ႁဵတ်းဢွၵ်ႇမႃး ၸိူင်းပွတ်းၸိူင်းပိတ်းဢၼ်ၼၼ်ႉ ၸိူင်းပိတ်းၸိူင်းပွတ်းဢွၼ်ႇၸိူဝ်းၼႆႉ ပေႃးၽူဝ်မၼ်းၵႂႃႇႁဵတ်းၵၢၼ်ၼႆၼႃႇ မေးမၼ်းႁၢမ်ႈလၵ်ႉၵႂႃႇလဵၼ်ႈၽူဝ်ၼွႆႉတၢင်းလင် ႁဵတ်းၼႆၼၼ်ႉၶႃႈၼႃႇ။ မၼ်းတေမီးတဵင်ႈၵဝ်ႇ လုၵ်ႈႁၢမ်ႈလၵ်ႉဢဝ်ထူဝ်းရသပ်းထၢႆႇဝႆႉ ႁႂ်ႈႁၢမ်ႈသူင်ႇၼႄပေႃႈမၼ်း ႁဵတ်းၼႆ ပေႃႈမၼ်းၵေႃႈသမ်ႉမႃး ႁဵတ်းၵဵဝ်ႇမႃးတီႈႁိူၼ်းၼႆႉ မႃးတူၺ်းၼႆႉ ၼၼ်ႉၵေႃႈသမ်ႉဝႃႈ ၸႂ်ႉၽူဝ်ၼွႆႉမၼ်း ၶဝ်ႈၵႂႃႇယူႇတႂ်ႈၵူႇၼွၼ်းဝႃႈ ၶဝ်ႈၵႂႃႇယူႇၼႂ်းတူႈယဵၼ်ဝႃႈ ႁဵတ်းၼႆ ၵမ်ႈၽွင်ႈမီး ၶဝ်ႁဵတ်းၸိူင်းဢွၵ်ႇမႃးၼႆႉ ၵူၼ်းၸၢႆးမီးပဵၼ်သီႇႁႃႈၵေႃႉလူး ၼၢင်းယိင်းၵေႃႉလဵဝ် မၼ်းထၢႆႇပဵၼ်တႄႉၶႃႈၼႃႇ။ ပေႃးပိူၼ်ႈပၼ်ဢၶႂၢင်ႉဝႃႈ ၼၢင်းယိင်းၵေႃႉလဵဝ် ဢဝ်ၽူဝ်လႆႈသီႇၵေႃႉၼႆ ၶႃႈထၢင်ႇတႄႉ မၼ်းတေမီးတႄႉၶႃႈ။ ထၢႆႇမီးတႄႉယူႇၼႃႇ။ ၵူၼ်းၸၢႆးၵေႃႉလဵဝ် ဢဝ်မေးလႆႈသီႇၵေႃႉႁႃႈၵေႃႉၼႆ ပေႃးပေႃႇမႃးၸိူင်ႉၼၼ် ႁမ်ႉၼိုင်ႈ ၶႅၼ်းၶႅမ်ႉၶႃႈယူႇၼေႃႈ။ ၵူၺ်းၵႃႈ ၶႃႈတၢင်ႇတႄႉ ၸွင်ႇဝႃႈမၼ်းတေမီးၵႂၢမ်းသုၵ်းႁႃႉ ၸွင်ႇဝႃႈမၼ်းတေၶိုၼ်ႈယႂ်ႇမႂ်ႇသုင်ႁႃႉ ၼႆတႄႉၵေႃႈ ပႆႇလၢမ်းလႆႈ။ ၵမ်းႁဵတ်းၵႂႃႇႁဵတ်းမႃး ႁမ်ႉမႅၼ်ႈၵၼ် ၽိတ်းႁူဝ်ၵၼ်ၼႆတႄႉ ၼိုင်ႈၶႅၼ်းၼႃႇၶႃႈယူႇၼေႃႈ။ ၶၼၢတ်ႈမၢင်ၵေႃႉၼႆႉ မီးၽူဝ်လဵဝ်မေးလဵဝ် ဢဝ်မေးမၼ်းတၢႆၵေႃႈမီးၶႃႈၼႃႇ။ ၵမ်းႁမ်ႉပေႃးၵႂႃႇၺႃးၽူဝ်ၵူၼ်းၸၢႆး ဢွင်ႇပဵၼ်သၢမ်သီႇၵေႃႉ ပဵၼ်ၶီႈလဝ်ႈၶီႈယႃႈလၢႆလၢႆ ႁမ်ႉဝႅင်းတၢပ်ႇပၼ်မၼ်းႁႂ်ႈၼႆၵေႃႈ ႁမ်ႉတုၵ်ႉၶဢဝ်ၶႃႈယူႇၼေႃႈ။ မႃးဝူၼ်ႉၼႆႉ ဝူၼ်ႉၼမ်ႉပွင်ႇ။ ယဝ်ႉၵေႃႈ ၼၢင်းယိင်းၼႆႉ ပေႃးပဵၼ်တႆးႁဝ်းၼႆတႄႉ ၼၢင်းယိင်းႁမ်ႉလႆႈသၵ်းပၼ် ၶူဝ်းၵူၼ်းၸၢႆးဝႃႈ ႁဵတ်းၶဝ်ႈႁဵတ်းၽၵ်းပၼ်ဝႃႈၼႆ။ ပေႃးမၼ်းၼၢင်းဢဝ်ၽူဝ်သီႇၵေႃႉၼႆတႄႉ ဢမ်ႇပဵၼ်ၵၢၼ်ႁင်းဢဝ်ၶႃႈယူႇ။ ၶႃႈတၢင်ႇတႄႉ ယဝ်ႉၵေႃႈ လႆႈၵူမ်ႈသၵ်းၶူဝ်း တင်းဝၼ်းတင်းဝၼ်းၼႆယူႇၼေႃႈ။ ပေႃးၽူဝ်ၶဝ်ၵႂႃႇႁဵတ်းၵၢၼ်တင်းသီႇၵေႃႉၼႆတႄႉ မၼ်းလႆႈလူဝ်ႇယူႇႁိူၼ်းၼႆႉ ပႂ်ႉၵိၼ်ၽူဝ် ပႂ်ႉသၵ်းၶူဝ်းလွႆးလဵင်းႁေ ပႂ်ႉႁဵတ်းၶဝ်ႈႁဵတ်းၽၵ်းႁေ ႁဵတ်းၼႆတႄႉၶႃႈယူႇၼေႃႈ။ ၶႃႈတၢင်ႇတႄႉ တေပဵၼ်ႁိုဝ်မႃးတႄႉ ဢမ်ႇပႆႇႁူႉၶႃႈၼႃႇ။ မိူင်းထႆးတႄႉ ၽူႈယိင်းၼၢင်းသၢဝ် တၢင်းမိူင်းတႆးၶႃႈၼေႃႈ ပေႃးဝႃႈၶႂ်ႈလႆႈၽူဝ်သီႇၵေႃႉၼႆၵေႃႈ ဢွတ်ႇၵၼ်ၶဝ်ႈမႃးမိူင်းထႆးၼႆႉတူၺ်းၶႃႈၼႃႇ။ ၵူၺ်းၼႃႇ ၵူတ်းမၢႆၼႆႉ တေၽၢၼ်ႇၼႆႉ ႁဝ်းၶႃႈပႆႇႁူႉၵေႃႈၶႃႈၼေႃႈ။ ၶႃႈႁၼ်မၼ်းမႃးလၢႆႉသူတ်းၶႃႈၼေႃႈ ၶုၼ်တႄႉၼႆႉ ၶႃႈယူႇဝႃႈ ပိူၼ်ႈဝႃႈလဵၼ်ႈလဵၼ်ႈၼႆဝႃႈ ဢၵျွင်းႁဝ်းမႃးၸႂ်ႈတႄႉၵေႃႈၶႃႈၼႃႇ။ ၶႃႈၶဝ်ႈၵႂႃႇတူၺ်းတၢင်းယူႇထုပ်ႉ မိူဝ်ႈၵၢင်ဝၼ်းၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈ။ မႂ်ႇသုင်ၶႃႈ ပီႈၼၢင်းၶိၼ်ၼေႃႈၶႃႈ။ မႂ်ႇသုင် ႁႂ်ႈယူႇလီၵိၼ်ဝၢၼ်ၶႃႈၼေႃႈ။ ၸဝ်ႈသြႃႇၶႃႈ မၢဝ်းၶမ်းၶႃႈၼေႃႈ။ မႂ်ႇသုင် ပီႈမွၼ်းၶမ်းၶႃႈၼေႃႈ။ ၵူႈၵေႃႉၵူႈၸဝ်ႈ မႂ်ႇသုင် ပေႃႈလုင်းၸၢႆးႁဝ်း မႂ်ႇသုင် ပီႈလူဝ်းၽိူဝ်ၶႃႈၼေႃႈ။ မႂ်ႇသုင် ပႃႈၼုမ်ႇၸႂ်လီၶႃႈၼေႃႈ။ ၶုၼ်မႄႈတၢမ်းၶႃႈၼေႃႈ။ ယိၼ်းၸူမ်း ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း။ ဝၼ်းမိူဝ်ႈၼႆႉၵေႃႈ တေတူင်ႉတၵ်ႉဝႆႉ မွၵ်ႈၵႃႈၼႆႉၼိုင်ႈ။ ပေႃးမီးၶၢဝ်းယၢမ်း တၢင်ႇၶမ်ႈၵႆမႃး တူင်ႉတၵ်ႉၵၼ်ထႅင်ႈၶႃႈၼေႃႈ။ မႂ်ႇသုင်ၶႃႈ။ ႁႂ်ႈၵူႈၵေႃႉၵူႈၸဝ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၼွၼ်းလပ်းၽၼ်လီၵၼ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။